ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ပေႃးယဝ်ႉၼႆၵေႃႈ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း၊ ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ႁဝ်းယႃႇပေၶဵင်ႈပူၼ်ႉၼႃႇ၊ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၶႂ်ႈႁွင်ႉၶႂ်ႈႁႆႈ။ ပေႃးၶဵင်ႈၼႃႇ ၵေႃႈပွင်ႇဝႃႈ သတိမၼ်းႁႅင်း။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ပွင်ႇဝႃႈ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈ၊ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်း။ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ပဵၼ်ပိင်ႇၺႃႇဢွၼ်ႁူဝ်။ ႁွင်ႉဝႃႈ သဵၼ်ႈတၢင်းမၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ ပိင်ႇၺႃႇ သီႇလ သမႃႇထိ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်ဝိပသ်သၼႃႇ ၵၢၼ်ဢၼတ်ႉတဝိပသ်သၼႃႇၼႆႉၼႆႉ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ၵွပ်ႈပိူဝ်ႈၼၼ်ၼႆႉ ႁႂ်ႈႁဝ်းလပ်းႁူၼိူဝ်ႉ ဝေႇၼေႃးယၢမ်းပိင်ႇၺႃႇ ၶွင်ႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ဢၼ်ႁဵတ်းၼႆႉ လူဝ်ႇႁဵတ်းၼမ်ၼမ် ႁဵတ်းတႄႉတႄႉ။ ဢၼ်ဢဝ်ၶဝ်ႈၸႂ်တႄႉၵေႃႈ ဢမ်ႇလူဝ်ႇဢဝ်ၼမ် တီႈလႂ်မၼ်း ဢဝ်ၶဝ်ႈၸႂ်ၼႆၵေႃႈ ဢဝ်ၼၼ်ႉၵေႃႈလႆႈ။ လပ်းတႃၼိူဝ်ႉ ပတႃၺၢၼ်ႇပိင်ႇၺႃႇ ပွင်ႇဝႃႈ ယႃႇပေႁဝ်းမိုၼ်းတႃၼၼ်ႉၼႃႇ ပဵၼ်ႁိုဝ်မႃးၵေႃႈယဝ်ႉ ဢမ်ႇလူဝ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ၵွပ်ႈႁဝ်းယူႇႁိူဝ်းလမ်းလဵဝ်ၵၼ်ယဝ်ႉလႄႈ ဢမ်ႇၸႂ်ႈဝႃႈႁဝ်း တေယူႇၼႂ်းႁိူဝ်းလႄႈ ၽၢႆးၵႂႃႇႁင်းၵူၺ်း ဢမ်ႇၸႂ်ႈ။ ၵွပ်ႈပိူဝ်ႈႁဝ်းၵေႃႈယူႇၸွမ်းၵၼ် ၵူၼ်းတႃႇတေႁေႃႈမၼ်းၵႂႃႇၵေႃႈမီးယဝ်ႉၼႆလႄႈ ႁဝ်းဢမ်ႇလူဝ်ႇမွင်းၶိင်ႇမွင်းၶၢဝ်းမွင်းယၢမ်း။ ၵူၼ်းႁဝ်းၼႆႉ ပေႃးမၼ်းမွင်းၶိင်ႇမွင်းၶၢဝ်းမွင်းယၢမ်းၼႆ မၼ်းတေ ပေႃးႁဝ်းမွင်းၼၼ်ႉ မၼ်းၶႅၼ်းတေႁိုင်ၼၼ်ႉလႄႈ ပေႃးႁဝ်းမွင်းၵႂႃႇမွင်းမႃးၼႆၵေႃႈ ႁဝ်းၵေႃႈၶႂ်ႈမိုၼ်းတႃမႃး။ ဝၼ်းၼၼ်ႉ ႁဝ်းလပ်းတႃၼႆႉ ႁဝ်းလူဝ်ႇၶိုၼ်းတူၺ်းတူဝ်တူၺ်းၸႂ်။ ပေႃးမိုၼ်းတႃၼႆႉ ႁဝ်းၵေႃႈႁၼ်ပိူၼ်ႈ ဢၼ်ၼမ်လွင်ႈၼၼ်ႉ ႁဝ်းလူဝ်ႇႁၼ် ၼႂ်းၸႂ်ႁဝ်းပဵၼ်ၸိူင်ႉႁိုဝ်၊ ၼႂ်းၵိလေႇသႃႇႁဝ်းၼႆႉပဵၼ်ၸိူင်ႉႁိုဝ်၊ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢၼ်ႁဝ်းၶႂ်ႈပဵၼ်ၶႂ်ႈမီး မၼ်းၼမ်ႁႃႉ မၼ်းၵႄႇႁႃႉ။ တီႈတႄႉမၼ်း ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉ တႃႇတေၵွၵ်းဢွၵ်ႇ လွင်ႈၶႂ်ႈပဵၼ်ၶႂ်ႈမီး ယဝ်ႉၵေႃႈ ယၵ်ႉတူၺ်း ၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းတေသူင်ႇမႃးတီႈၸႂ်ႁဝ်းသဵင်ႈသဵင်ႈ။ ၼႆႉၵေႃႈ ႁူႉႁၼ်တၼ်းၸွမ်း တီႈမၼ်းပဵၼ်ယူႇ။ ၵူၺ်းၵႃႈ ဢွၼ်တၢင်းၼၼ်ႉ ႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ယင်းပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးမၼ်းၶဝ်ႈၵႂႃႇယဝ်ႉၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ပေႃးၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈလူႉ။ ပွင်ႇၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆ ၸိူင်ႉၼၼ်ၸႂ်ႈ။ ပေႃးႁဝ်းတူၺ်းလွၵ်းလွၵ်းလၢႆလၢႆၵေႃႈ မၼ်းပဵၼ်သတိၵႂႃႇ ပဵၼ်သမႃႇထိၵႂႃႇ။ ပေႃးဝူၼ်ႉၼၼ်ႉ သမ်ႉႁၼ် ပဵၼ်သမႃႇထိ၊ ပေႃးႁၼ်ၼၼ်ႉ သမ်ႉဝူၼ်ႉ ၼၼ်ႉပဵၼ်သတိၼၼ်ႉ၊ ပေႃးတိုၼ်းႁၼ် တိုၼ်းဝူၼ်ႉ တိုၼ်းဝူၼ်ႉ တိုၼ်းႁၼ် ၼၼ်ႉပဵၼ်ပိင်ႇၺႃႇ။ မၼ်းမီးဝႆႉသၢမ်တွၼ်ႈ။ ၵၢၼ်ၼၼ်ႉ ႁဝ်းတေလႆႈ ယၵ်ႉမၢၼ်ႇမၢႆတြႃးၼၼ်ႉၼႆၵေႃႈ ပေႃးၵုမ်ႇၵႂႃႇဝူၼ်ႉ ဝူၼ်ႉ ဝူၼ်ႉ ဝူၼ်ႉယူႇ မၼ်းႁၼ်တႄႉၼၼ်ႉ မၼ်းပဵၼ်သမႃႇထိပႅတ်ႈ၊ မၼ်းပဵၼ်ၼိမိတ်ႈပႅတ်ႈ။ ဢႃႇယုင်ႇလွင်ႈတၢင်းဝူၼ်ႉႁဝ်းၼႆႉ မၼ်းပူၼ်ႉလိူဝ်သေဢၼ်တႄႉ ၼၼ်ႉၼႃႇ မၼ်းတေပဵၼ်သမႃႇထိ။ ၵူၺ်းၵႃႈ ႁၼ်ယူႇ ႁၼ်ယူႇၸိူင်ႉၼၼ်ၵူၺ်းၼႆ ႁႂ်ႈမၼ်းဝူၼ်ႉၸွမ်းၼႆ ႁႂ်ႈပဵၼ်သတိၼႃႇ။ ၵွပ်ႈပိူဝ်ႈၼၼ် တီႈဢၼ်ႁႂ်ႈႁဝ်းဝူၼ်ႉတူၺ်းတီႈလူမ်းတူၺ်းၸႂ်ၶဝ်ႈဢွၵ်ႇၼၼ်ႉ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်းယိမ်ႇဝႆႉဝႃႈ ဢၼ်ၼႃႇၸိၵ်းဢဝ်တေႃႇပၢႆတိၼ်ၼႆႉ တူဝ်လႄႈသင် ၸႂ်လႄႈသင် ပဵၼ်ၶွင်ႁဝ်း။ ဢၼ်ၼႆႉ တၢင်းႁၼ်ၽိတ်းၼႆႉ ႁဝ်းႁၼ်ဝႆႉယူႇ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ဢၼ်ဝႃႈမီးတူဝ်ႁဝ်းၸႂ်ႁဝ်း ထၢင်ႇဝႃႈႁဝ်းဢုပ်ႉပိူင်ႇလႆႈ ၼႂ်းတူဝ်ၼႂ်းၸႂ်ႁဝ်းၼႆႉ ပေႃးဝႃႈမၼ်းဢုပ်ႉပိူင်ႇလႆႈၼႆၸိုင်ၼႆႉ ပေႃးဢဝ်တႃၼိူဝ်ႉတူၺ်းတၢင်းၼွၵ်ႈ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ပူၼ်ႉယဝ်ႉၵေႃႈပူၼ်ႉမႃး ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢႃႇယုဢသၢၵ်ႈႁဝ်းၼႆႉၵေႃႈၼမ်မႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးလွႆးလွႆး ဢၼ်လႂ်ၵေႃႈမၼ်းမိူၼ်ၵဝ်ႇ။ ဢႃႇယုဢသၢၵ်ႈႁဝ်းၼမ်မႃးယဝ်ႉၼႆၵေႃႈ မၼ်းၸႂ်လီၼုမ်ႇမႃး ထဝ်ႈမႃးယဝ်ႉၼႆၵေႃႈ ယေႃးၵႃႇၼႆႉ မၼ်းတေႁၢႆၵေႃႈ ဢမ်ႇၸႂ်ႈ ႁႂ်ႈၼမ်မႃးထႅင်ႈ။ ပေႃးတေဢဝ်တၢင်းၼွၵ်ႈဝႃႈၼႆၵေႃႈ မၼ်းတိုၼ်းဢုပ်ႉပိူင်ႇလႆႈဢၼ် မၼ်းမိူၼ်ၼင်ႇလိူၼ်လွင်ႈ မိူၼ်ၼင်ႇလိူၼ်ၼၼ်ႉၼႃႇ မၼ်းၵွႆႈၵွႆႈလပ်းဢဝ် လပ်းဢဝ် ၵွႆႈၵွႆႈဝၢင်ႈဢဝ် မိူဝ်ႈလူင်ဢဝ်ပိုင်ႈမၼ်းတႄႉၵေႃႈ မူၼ်းယူႇ။ မိူၼ်ၶိုၼ်ႈမႃးမိူဝ်ႈလိူၼ်မႂ်ႇ ၶိုၼ်ႈ 1 ၶမ်ႈ ဢႃႇယုဢသၢၵ်ႈၵူၼ်းႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈယင်းတိုၵ်ႉၼုမ်ႇတိုၵ်ႉၵမ်ၵေႃႈ မိူၼ်ၼင်ႇလိူၼ်ၶိုၼ်ႈၼၼ်ႉၼႃႇ။ ၶိုၼ်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈ 6 ၶမ်ႈ 7 ၶမ်ႈ တေႃႇထိုင်လိူၼ်မူၼ်း။ ၵေႃႈၼႆ ပေႃးလိူၼ်မူၼ်းယဝ်ႉၼႆၵေႃႈ သမ်ႉလွင်ႈၵေႃႈၼႆ လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈ 6 ၶမ်ႈ 7 ၶမ်ႈ တေႃႇထိုင်ပေႃးလိူၼ်လပ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵိူင်းဝႃႈ။ ၵူႈဝၼ်းၵူႈမိူဝ်ႈ ၵူႈဝၼ်းၵူႈၶိင်ႇၵူႈၶၢဝ်းယၢမ်းၼၼ်ႉ မၼ်းၵိူင်း မၼ်းမႂ်ႇ မၼ်းလွင်ႈ။ လႄႈၵေႃႈ ပေႃးဢဝ်လိူၼ်ဝႃႈတႄႉ မၼ်းဝႆးလူးၼေႃႈ၊ ပေႃးဢဝ်ဢႃႇယုဢသၢၵ်ႈႁဝ်းဝႃႈတႄႉ မၼ်းႁိုင်ၼၼ်ႉ။ တီႈတႄႉ ပေႃးမႃးဝူၼ်ႉတူၺ်းၵေႃႈ ၵမ်းဝႆႉၼင်ႇၵဝ်ႇ။ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ပေႃးတေဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈတႄႉၵေႃႈ ပိူၼ်ႈဝႃႈႁဝ်းထဝ်ႈယဝ်ႉၼႆၵေႃႈ ႁဝ်းဢမ်ႇပႆႇယုမ်ႇဝႃႈႁဝ်းထဝ်ႈ။ ပိူၼ်ႈဝႃႈ ယေႃးၵႃႇတၢင်းၸဵပ်းတၢင်းပဵၼ်ၼႆႉ မၼ်းၼမ်မႃးယဝ်ႉၼႆ ႁဝ်းၵေႃႈထၢင်ႇဝႃႈ မၼ်းတေႁၢႆ။ ပိူၼ်ႈဝႃႈ ၸမ်တၢႆယဝ်ႉၼႆၵေႃႈ ႁဝ်းၵေႃႈယင်းထၢင်ႇဝႃႈ ဢမ်ႇပႆႇတၢႆငၢႆႈငၢႆႈ။ ပေႃးတေဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈၼႆ ႁဝ်းၵေႃႈဢမ်ႇၶႂ်ႈတၢႆတႄႉ။ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉထတ်းသၢင်တူၺ်း တင်ႈတႄႇႁဝ်းလဵၵ်ႉလဵၵ်ႉယႂ်ႇယႂ်ႇမႃး တေႃႇထိုင်ပထမ တုတိယ တေႃႇထိုင်ႁွတ်ႈထိုင်တတိယ ဢယွႆႇမႃးယဝ်ႉၼႆႉ ၼႂ်းသၢမ်ပၢၼ် သၢမ်သႅၼ်းမႃးယဝ်ႉၼႆႉလႄႈ ယုမ်ႇဝႃႈ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉ ပေႃးပဵၼ်မဵဝ်းလိူၼ်ၼႆၵေႃႈ မၼ်းလွင်ႈမႃးလွႆးလွႆး၊ ပေႃးမဵဝ်းဢၼ်ၵိူင်းၵေႃႈ မၼ်းၵိူင်းမႃးလွႆးလွႆး။ ပေႃးပဵၼ်မဵဝ်းႁေႃႁိူၼ်း တီႈဢၼ်ႁဝ်းယူႇၼၼ်ႉၼႆၵေႃႈ မိူၼ်ၼင်ႇမူတ်ႉပူၵ်ႇမူင်ႈမႅင်း သႆႉႁူဝ်ၵိၼ် တင်းမိူဝ်ႈတင်းဝၼ်းၼႃႇ၊ မၼ်းတေၵူၼ်ႇတေလူႉတေၵွႆ တေပင်းမိူဝ်ႈလႂ်ၵၼ်ၼၼ်ႉ မၼ်းတိုၼ်းသႆႉၵိၼ်။ မၼ်းၶႂ်ႈတႃးသီႁၢင်ႈလီၵႃႈႁိုဝ်ၼႆၵေႃႈ ၼႂ်းမၼ်းၼႆႉ ပဵၼ်ပူၵ်ႇၵိၼ်မူတ်းဢႃႈ။ မၼ်းတေၵွႆတေလူႉတေပင်းမိူဝ်ႈလႂ်။ ၵူၺ်းၵႃႈ ၵႃႈၸူဝ်ႈမၼ်းယင်းပႆႇလူႉပႆႇပင်းပႆႇၵွႆတူဝ်ၼၼ်ႉ မၼ်းယင်းၸႂ်ႉဢၵျူဝ်းၽွၼ်းလီလႆႈယူႇၼၼ်ႉၼႆႉ ႁဝ်းလူဝ်ႇၶတ်းၸႂ် ၸႂ်ႉႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈ။ ၸၢတ်ႈၼႆႉၵေႃႈ ႁႂ်ႈမၼ်းလီ၊ ၸၢတ်ႈတေမႃးၼႆႉၵေႃႈ ႁႂ်ႈမၼ်းလီလိူဝ်သေဢွၼ်တၢင်း လိူဝ်သေၵဝ်ႇၼႆႉထႅင်ႈ။ ႁႂ်ႈႁဝ်းလႆႈမႃးဝၢၼ်ႇၸိူဝ်ႉဝၢၼ်ႇၽၼ်းၼၼ်ႉ ပေႃးမီးလွင်ႈတၢင်းၼမ်ႉၵတ်ႉၶတ်းၸႂ်ၼႆၵေႃႈ ႁႂ်ႈပေႃးပိၵ်ႉလႆႈ ဢပႄႇသီႇၽုမိ ၼႂ်းၽဝၸၢတ်ႈၼႆႉၵမ်းလဵဝ် မၼ်းၸင်ႇတေသၢမ်းသႃႇၵတ်းယဵၼ်ၸႂ်လႆႈ။ ပေႃးႁဝ်းဢမ်ႇပႆႇပိၵ်ႉလႆႈၼႆၼႆႉ ဢၼ်တုၵ်ႉၶ ဢၼ်တေမႃးတၢင်းၼႃႈၼၼ်ႉ ဢၢၼ်ႇၼပ်ႉၶပ်ႉဢမ်ႇလႆႈ။ တေလႆႈၵိူတ်ႇထဝ်ႈပဵၼ်တၢႆ ၵွင်လုၵ်ႇဢၼ်ႁဝ်းတေလႆႈတၢႆၼၼ်ႉ ၼမ်လိူဝ်သေ လွႆသဝ်မိူင်းၼႆႉၼႃႇ ပေႃးတေဢဝ်ၶဵမ်တႅင်းတူၺ်း ၼႂ်းၵမ်ႇၽႃႇလူင်ၼႆႉ ဢၼ်တီႈဢၼ်ႁဝ်းဢမ်ႇယၢမ်ႈၵိူတ်ႇယၢမ်ႈတၢႆၼႆႉ ဢမ်ႇမီး။ ပေႃးလႆႈထွမ်ႇလႆႈယိၼ်းၵၼ်ၼၼ်ႉၵူၺ်းၵေႃႈၼႆၵေႃႈ ပေႃးလီဢိမ်ႇလီပိူဝ်ႇလီသၢၼ်ႇ ပေႃးလီၶတ်းၸႂ် ႁဵတ်းႁႂ်ႈမၼ်းပေႃးထူပ်းပေႃးၺႃးၵမ်းလဵဝ် ဝၼ်းလႂ်ဝၼ်းၼၼ်ႉပူၼ်ႉၵႂႃႇ ၶိင်ႇလႂ်ၶၢဝ်းယၢမ်း ယၢမ်းၼၼ်ႉပူၼ်ႉၵႂႃႇ ထိုင်မၼ်းပေႃးၶတ်းၸႂ် ပေႃးထိုင်တီႈထိုင်တၢင်းၼၼ်ႉလႄႈ ၵွပ်ႈပိူဝ်ႈလွင်ႈတၢင်းဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၵေႃႈမၼ်းလူဝ်ႇၶတ်းၸႂ်ၼၼ်ႉ။ ဢမ်ႇၸႂ်ႈၸွမ်းၸႂ်ၼၼ်ႉၼႃႇ။ ႁဝ်းယူႇႁေႃယူႇႁိူၼ်းႁဝ်းၼႆႉ ႁဝ်းၸွမ်းၸႂ်ၵေႃႈ ၼႆႉႁဝ်းမႃးယူႇ ႁဝ်းမႃးလူင်းႁိူဝ်းလမ်းလဵဝ်ၵၼ်ယဝ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်။ ၵွပ်ႈပိူဝ်ႈၼၼ် ၵၢၼ်တီႈဢၼ်ႁဝ်းတေၶတ်းၸႂ်ၼၼ်ႉၼႆၵေႃႈ ႁဝ်းၵေႃႈသမ်ႉတေလႆႈႁူႉတီႈပွင်ႇမၼ်းၼင်ႇၵဝ်ႇ။ ႁဝ်းတေလႆႈပွႆႇၽႃႈဝၢင်းဢၼ်ႁိုဝ် ဢၼ်ႁဝ်းၸွမ်းၸႂ်ၼႆႉၵေႃႈ ပိူဝ်ႈသင်လႄႈၸွမ်းမၼ်း ၼႆၵေႃႈ ႁဝ်းသမ်ႉတေလႆႈမႃးႁဵၼ်းႁူႉ လၢႆးဝႆႉဝၢင်းၸႂ် လၢႆးဝႆႉဝၢင်းတူဝ်ဝၢင်းၸႂ်ႁဝ်းၼၼ်ႉ။ ၵွပ်ႈပိူဝ်ႈၼၼ် တီႈဢၼ်ႁဝ်းတူၺ်းယူႇၼၼ်ႉ ၸႂ်ႈဝႃႈ ႁဝ်းတူၺ်းယူႇ လွၵ်းလွၵ်းလၢႆလၢႆၵၼ်ၼၼ်ႉ ၸႂ်ႈ။ ဢၼ်မၼ်းႁၼ်ငၢႆႈႁၼ်ၽႂ်းၼႃႇၼၼ်ႉ တီႈလူၼ်ႉလူမ်းထူၺ်ႈၸႂ်ၶဝ်ဢွၵ်ႇ။ တီႈဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၶဝ်ႈဢွၵ်ႇတိၵ်းတိၵ်းဢႃႈ။ ၼွၼ်းၵေႃႈၶဝ်ႈဢွၵ်ႇ လုၵ်ႉၵေႃႈၶဝ်ႈဢွၵ်ႇ ယၢင်ႈၵေႃႈၶဝ်ႈဢွၵ်ႇ ပႆၵေႃႈပႆ မႃးၵေႃႈၶဝ်ႈဢွၵ်ႇယူႇ။ ဢၼ်ႁဝ်းတိုၵ်ႉဢုပ်ႇတိုၵ်ႉလၢတ်ႈယူႇၵေႃႈ ၶဝ်ႈဢွၵ်ႇ တိုၵ်ႉၵိၼ်ယူႇၵေႃႈ တိုၵ်ႉၶဝ်ႈဢွၵ်ႇ မၼ်းတိုၵ်ႉဢမ်ႇၵိုတ်းၼိုင်ႈ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈယဝ်ႉၵေႃႈ ပွင်ႇဝႃႈ ၽဝၸၢတ်ႈၼႃႈၼႆႉ မႃးၵမ်းလဵဝ်။ ပေႃးမၼ်းၵိုတ်းပႅတ်ႈၵေႃႈ တၢႆၵမ်းလဵဝ်။ ဢၼ်ႁဝ်းဝႃႈ ၶဝ်ႈယဝ်ႉၵိူတ်ႇ ဢွၵ်ႇယဝ်ႉတၢႆ၊ ၶဝ်ႈယဝ်ႉပဵၼ် ဢွၵ်ႇယဝ်ႉလူႉ၊ ပွင်းယဝ်ႉၵိူတ်ႇ ဝႅပ်ႇယဝ်ႉတၢႆ ဝႃႈၼၼ်။ ပေႃးဢဝ်လွင်ႈတၢင်းၵိူတ်ႇတၢႆဝႃႈၼႆ မၼ်းတေႁၢင်ႈၸႃႉၼၼ်ႉၼႃႇ ပေႃးလီထွမ်ႇ။ ပေႃးပဵၼ်လူႉၼႆ မၼ်းလီထွမ်ႇမၼ်း။ တီႈတႄႉ ဢၼ်လွင်ႈတၢင်းပဵၼ်လူႉၵေႃႈ မၼ်းၵေႃႈလုၵ်ႉတီႈဢၼ်ၵိူတ်ႇတၢႆမႃးၼၼ်ႉၵေႃႈ ပဵၼ်လႄႈၵိူတ်ႇ လူႉလႄႈတၢႆၼၼ်ႉၼႃႇ။ ပေႃးတေဢဝ်ၵႂၢမ်း ပေႃးတေဝႃႈၵိူတ်ႇတၢႆ မၼ်းပေႃးလီထွမ်ႇ။ မၼ်းဢၢပ်ႈမိူၼ်ၼင်ႇမင်ႇၵလႃႇ။ ပေႃးပဵၼ်လူႉၼႆၼႆႉ မၼ်းလီထွမ်ႇဝႆႉ။ ႁဝ်းၵႆႉယိၼ်းဝႃႈပဵၼ်လူႉ ဢၼ်ဝႃႈၼၼ်ႉ တီႈတႄႉမၼ်းပဵၼ်ၵိူတ်ႇယဝ်ႉတၢႆၵမ်းလဵဝ်ၼၼ်ႉ ပဵၼ်လူႉၼၼ်ႉ။ ပေႃးတေဝႃႈၵိူတ်ႇတၢႆၼႆႉ ႁဝ်းဢမ်ႇပေႃးၶႂ်ႈထွမ်ႇ။ ဢၼ်တၢႆတႄႉ ႁဝ်းဢမ်ႇပေႃးၶႂ်ႈယိၼ်းၼႃႇ၊ ဢၼ်ၵိူတ်ႇတႄႉ ႁဝ်းဢမ်ႇပေႃးၵႃႈႁိုဝ်။ ၵွပ်ႈပိူဝ်ႈသင်ၼႆ ဢၼ်ၵိူတ်ႇၼႆႉ ႁဝ်းႁူမ်ၸူမ်းမူတ်းတိၵ်းတိၵ်းၼႃႇ။ ႁဝ်းမႃးဝူၼ်ႉထတ်းသၢင်တူၺ်းၼႆႉ ၶူပ်ႇလွပ်ႈဝၼ်းၵိူတ်ႇ ဢၼ်ဝႃႈၼၼ်ႉ ႁဝ်းၵႆႉႁဵတ်းလႄႈ ႁဵတ်းပွႆးဝၼ်းၵိူတ်ႇၼေႃႈ။ ၵူၺ်းၵႃႈ ပွႆးဝၼ်းတၢႆၼႆႉ ႁဝ်းဢမ်ႇႁဵတ်းၼႃႇ။ ပေႃးႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၼႆၵေႃႈ ပွင်ႇဝႃႈ ႁဝ်းတေႁူမ်ၸူမ်းႁပ်ႉတွၼ်ႈဝၼ်းတၢႆၸွမ်းဢႃႈ။ ၵဝ်တေတၢႆမိူဝ်ႈလႂ် ပဵၼ်ၼွင်ႉတၢႆၵႂႃႇလူးၼႆၼႆႉ မိူဝ်ႈၵိူတ်ႇမႃးၼၼ်ႉ ၵတ်းၵႃႈလႄႈ မၼ်းယင်းတေႃႇတႄႉဢွၵ်ႇမႃးလႄႈ ယင်းတိုၵ်ႉမီးတူဝ်မီးၸႂ်ယူႇလူး။ သင်ဝႃႈမၼ်းၵိူတ်ႇဢွၵ်ႇမႃးတၢႆၼႂ်းတွင်ႉလူးၼႆၼႆႉ ပေႃးႁဝ်းမေႃဝူၼ်ႉၼႆၵေႃႈ ပဵၼ်တြႃးၼင်ႇၵဝ်ႇ။ ၵူၺ်းၵႃႈ ၵမ်ႈၼမ်ၼႆႉ ႁဝ်းတေဢမ်ႇဝူၼ်ႉထိုင်။ ႁဝ်းတေဝူၼ်ႉထိုင်ဝႃႈ ဢေႃႈ ဝၼ်းမိူဝ်ႈၼႆႉၼႆႉ မၼ်းၶူပ်ႇလွပ်ႈဝၼ်းၵိူတ်ႇႁဝ်းယဝ်ႉ။ 1 ပီ 2 ပီ 3 ပီ 10 ပီ 20 ပီ 30 40 50 60 ၼႆႉ ပွင်ႇဝႃႈ ပေႃးႁဝ်းႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၼႆၵေႃႈ ႁဝ်းလူဝ်ႇၽိုၵ်းဝႆႉ တႃႇတေႁူမ်ၸူမ်းႁပ်ႉတွၼ်ႈဝၼ်းတၢႆ။ ပေႃးမၼ်းၵိူတ်ႇၵေႃႈ ႁူႉဝႃႈမၼ်းတိုၼ်းတေတၢႆမၢၼ်ႇမၢၼ်ႇ ၼႆႉ လွင်ႈၵိူတ်ႇလႄႈတၢႆၼႆႉ ဢမ်ႇလွတ်ႈလႆႈ။ သင်ဝႃႈ ပေႃးႁဝ်းဝူၼ်ႉၶုၵ်းၸႂ်လႆႈဝႃႈ ဢေႃႈ တႃႇတေၵိူတ်ႇမႃးၼႆႉၵေႃႈ ဢမ်ႇငၢႆႈငၢႆႈၼေႃႈ၊ ၵတ်းၵႃႈလႄႈ လွတ်ႈမႃးလူး၊ ၵတ်းၵႃႈလႄႈ ဢမ်ႇၵိုင်ႉၵၢင်ႉတၢႆဢႃႈ၊ ၵတ်းၵႃႈလႄႈ ဢသၢၵ်ႈႁဝ်းယင်းတိုၵ်ႉယၢဝ်းယူႇၼႆ။ သင်ဝႃႈၵိူတ်ႇမႃး တေႃႇတႄႉႁၼ် လႄႈ ၵိုင်ႉၵၢင်ႉတၢႆၵႂႃႇသေၼႆႉ ၵေႃႈမီးတင်းၼမ်။ ၼႆႉ ပေႃးမေႃဝူၼ်ႉ ၵေႃႈပဵၼ်တြႃးၼင်ႇၵဝ်ႇ။ ဢၼ်ဝႃႈမႃးၼၼ်ႉၼႆႉ ၵေႃႈပိူဝ်ႈသင်၊ ၵေႃႈပိူဝ်ႈႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ဢမ်ႇလူဝ်ႇဝႃႈတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ၊ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉယႃႇပေဢွၵ်ႇၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ ဢွၵ်ႇယဝ်ႉယႃႇပေၶဝ်ႈၶိုၼ်းလႄႈၼႆၵေႃႈ ဢမ်ႇဝႃႈလႆႈ။ ပွင်းယဝ်ႉယႃႇပေဝႅပ်ႈလႄႈၼႆၵေႃႈ ဢမ်ႇဝႃႈလႆႈ။ ဝႅပ်ႈယဝ်ႉယႃႇပေပွင်းၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ ဢၼ်ၼႆႉမၼ်းၼႄၽၢင်ႁၢင်ႈတီႈဝႃႈ ဢမ်ႇဢုပ်ႉပိူင်ႇလႆႈၼႃႇ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းဢမ်ႇၸၢင်ႈၵႂႃႇၸီႉၵႂႃႇသင်ႇ၊ ႁဝ်းဢမ်ႇၸၢင်ႈၵႂႃႇၵိုတ်းလႆႈ လွင်ႈတူဝ်လွင်ႈၸႂ်တီႈမၼ်းပဵၼ်ယူႇၼႆႉ မၼ်းတိုၼ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းလႆႈလႃးလႃး။ ပေႃးမိူဝ်ႈလႂ်လႆႈလူမ်းထူၺ်ႈၸႂ်ၼႆႉ မၼ်းၶဝ်ႈယဝ်ႉမၼ်းဢွၵ်ႇ မၼ်းၵေႃႈႁူႉဝႃႈမၼ်းတိုၼ်းတေတၢႆၵမ်းလဵဝ်။ ဢွၵ်ႇယဝ်ႉဢမ်ႇၶဝ်ႈလႄႈသင်၊ ၶဝ်ႈယဝ်ႉဢမ်ႇဢွၵ်ႇလႄႈသင်၊ ပွင်းယဝ်ႉဢမ်ႇဝႅပ်ႈလႄႈသင်၊ ဝႅပ်ႈယဝ်ႉဢမ်ႇပွင်းၶိုၼ်းလႄႈသင်။ ပေႃးတၢႆၵေႃႈႁူႉဝႃႈတိုၼ်းတေၵိူတ်ႇတၢင်းၼႃႈၼၼ်ႉ။ ၼႆႉ ဢၼ်တီႈဢၼ်ႁဝ်းဝႃႈ တူၺ်းတီႈလူမ်းထူၺ်ႈသႂ်ၼႆႉ ဢေႃႈ မိူဝ်ႈလဵဝ်မၼ်းတိုၵ်ႉမီးယူႇၼႆၵေႃႈ မၼ်းတေၵိူတ်ႇမိူဝ်ႈလႂ် တၢႆမိူဝ်ႈလႂ်။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈၵေႃႈ ႁူႉဝႃႈမၼ်းတိုၼ်းတေတၢႆ။ လွင်ႈလူမ်းထူၺ်ႈသႂ်ၶဝ်ႈဢွၵ်ႇၼႆႉ ႁဝ်းယင်းဢမ်ႇဢုပ်ႉပိူင်ႇၽွင်းငမ်းလႆႈၼေႃႈ။ တီႈဢၼ်ႁဝ်းယုမ်ႇယမ်ၶၢဝ်းယၢမ်းႁိုင်မႃးဝႃႈ တူဝ်ၼႆႉပဵၼ်တူဝ်ႁဝ်းဢိူဝ်ႈ ဝႃႈၼၼ် မၼ်းပဵၼ်တႄႉလူး။ ပေႃးႁဝ်းႁူႉယဝ်ႉႁူႉထႅင်ႈ ႁၼ်ယဝ်ႉႁၼ်ထႅင်ႈ ၼမ်ယဝ်ႉၼမ်ထႅင်ႈၼႆ ႁဝ်းတေမေႃဢိမ်ႇ။ ဢၼ်ႁဝ်းမႃးပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်းလူးၼႆႉ ႁဝ်းသမ်ႉထၢင်ႇယႂ်ႇတူဝ်ႁဝ်းဝႃႈ တူဝ်ႁဝ်းၼႆႉပဵၼ်ၶွင်ႁဝ်းတိၵ်းတိၵ်းၼႆ။ တီႈတႄႉႁဝ်းယင်းဢမ်ႇဢုပ်ႉပိူင်ႇလႆႈ ၶႂ်ႈပဵၼ်ႁိုဝ်ၵေႃႈပဵၼ်ၵႂႃႇ ၵႃႈဝႃႈၵႃႈပဵၼ်။ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႂ်းပႃႇလိတႄႉ ႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ။ ဢၼ်ၼႆႉ ႁဝ်းတိုတ်ႉမႃးတီႈတူဝ်ဢွၼ်တၢင်း။ ပိူၼ်ႈႁွင်ႉ ဢၼ်ႁဝ်းတိုတ်ႉမႃးတီႈတူဝ်ၼႆႉ မၼ်းပဵၼ် ၵႃႇယႃႇၵတႃႇသတိ ၼႆၵေႃႈဝႃႈ၊ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ၼႆၵေႃႈဝႃႈ။ မၼ်းၶဝ်ႈၼႂ်းမႃးၼႂ်းၵႃႇယ ၼၼ်ႉၵေႃႈ ရူႇပၶၼ်ႇထႃႇ ဢၼတ်ႉတ ၼႆၵေႃႈဝႃႈ။ တႄႇဝႃႈ ပေႃးမၼ်းမႃးပျႃးလွင်ႈတၢင်းတီႈတူဝ်ႁဝ်းၼႆၵေႃႈ ဢဝ်လွင်ႈတူဝ်ၼၼ်ႉၼႃႇ တူၺ်းတူဝ် ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်ၼႃႇ။ ဢမ်ႇၸၢင်ႈၵႂႃႇတူၺ်းသင်လူး တေၵႂႃႇတူၺ်းပိူၼ်ႈၵေႃႈ မၼ်းမီးဢထိပ်ႉပႄႇၼႃႇ။ ႁဝ်းလူဝ်ႇတူၺ်းဢၼ်ၸႅတ်ႈ တီႈမၼ်းၵိူတ်ႇၶိုၼ်ႈ တီႈဢၼ်မၼ်းမီးတႄႉၼၼ်ႉ တီႈမၼ်းပဵၼ်ယူႇ မီးယူႇ တီႈဢၼ်ႁဝ်းႁပ်ႉႁူႉလႆႈယူႇၼၼ်ႉ ႁဝ်းၶိုၼ်းလူဝ်ႇတူၺ်းဢၼ်ၼၼ်ႉ။ ၵၢၼ်တီႈဢၼ်ႁဝ်းတူၺ်းလႄႈ ႁဝ်းတိုၼ်းဢဝ်ၺၢၼ်ႇ ႁဝ်းဝူၼ်ႉထတ်းသၢင်တူၺ်းၼႆႉ မၼ်းပဵၼ်တြႃး။ တူၺ်းႁၼ်ထမ်းၼၼ်ႉၼႃႇ တူၺ်းႁၼ်တြႃးၼၼ်ႉၼႃႇ။ ႁႂ်ႈႁၼ်တြႃးၼႆႉ ႁႂ်ႈႁၼ်တီႈတူဝ်ၼၼ်ႉပဵၼ်ဢၼတ်ႉတ။ တြႃးၼႆႉမၼ်းပဵၼ်ဢၼတ်ႉတ။ ဢၼ်ႁဝ်းဝႃႈဢွၼ်ၵၼ်မႃးႁဵတ်းၵၢၼ်တြႃးဝႃႈ ဢႃႇထုၵ်ႈတြႃးဝႃႈ ၶဝ်ႈတြႃးဝႃႈ ၸိူင်ႉၼႆ တီႈပွင်ႇမၼ်းၼၼ်ႉ ၶဝ်ႁႂ်ႈႁၼ်ဢၼတ်ႉတ။ ၵွပ်ႈပိူဝ်ႈသင်ၼႆ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဢေႇၵေႃး ထမ်ႇမေႃး ဢၼတ်ႉတတေႃး။ ထမ်းမီးၼိုင်ႈလဵဝ်၊ ထမ်းဢၼ်ၼိုင်ႈလဵဝ်ၼႆႉ ပဵၼ်သင် ပဵၼ်ဢၼတ်ႉတ။ ႁႃႁႂ်ႈႁၼ်လႄႈ ၼႂ်းတူဝ်ႁဝ်းၼႆႉ မၼ်းပဵၼ်ဢၼတ်ႉတ။ ႁူဝ်ႁဝ်းၵေႃႈ ဢမ်ႇဢုပ်ႉပိူင်ႇလႆႈ၊ မိုဝ်းႁဝ်းၵေႃႈ ဢမ်ႇဢုပ်ႉပိူင်ႇလႆႈ၊ ၶႃႁဝ်းၵေႃႈ ဢမ်ႇဢုပ်ႉပိူင်ႇလႆႈ၊ တူဝ်ႁဝ်းၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ။ ပေႃးမၼ်းဢုပ်ႉပိူင်ႇလႆႈ ယႃႇပေမၼ်းထဝ်ႈ ယႃႇပေမၼ်းပဵၼ် ယႃႇပေမၼ်းတၢႆ၊ ႁႂ်ႈမၼ်းႁၢင်ႈလီႁၢင်ႈငၢမ်း ယႃႇပေမၼ်းမီးယေႃးၵႃႇ တၢင်းၸဵပ်းတၢင်းမႆႈ ဢမ်ႇႁဵတ်းလႆႈ။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းယဝ်ႉ။ လိူဝ်သေၼၼ်ႉၼႆႉ ၼင်ႇႁိုဝ်လႄႈ ႁဝ်းပေႃးတေမေႃပွႆႇၽႃႈဝၢင်း လွင်ႈတၢင်းယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်တူဝ်ႁဝ်း ဢၼ်ဝႃႈၼၼ်ႉ ႁဝ်းၵေႃႈပေႃးဢွၼ်ၵၼ်ဝႆႈ ၽြႃး တြႃး သင်ႇၶႃႇ ဢၼ်တီႈႁဝ်းယုမ်ႇယမ်ၶိူဝ်းလီ လိူဝ်သေၽြႃး တြႃး သင်ႇၶႃႇၼႆႉ ဢမ်ႇမီးယဝ်ႉ။ သွင်မႃးၼႆႉ ၶၼ်ႇထႃႇႁႃႈပိူင်ၼၼ်ႉ ႁဝ်းၵေႃႈယုၵ်ႉလူႇပၼ် ၽြႃး တြႃး သင်ႇၶႃႇယဝ်ႉ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵေႃႈဢမ်ႇဢဝ်ၶိုၼ်းယဝ်ႉၼႆ။ ၼင်ႇႁိုဝ်ႁဝ်းပေႃးတေမီးၼမ်ႉၵတ်ႉ ၼင်ႇႁိုဝ်လႄႈႁဝ်းပေႃးတေဢမ်ႇၽိုၼ်ႉၼိူဝ်ၼၼ်ႉၵေႃႈ ႁဝ်းၵေႃႈပေႃးလူႇဢဝ်လႃႈ။ ဢမ်ႇၸႂ်ႈဝႃႈလူႇတင်းဝၼ်းၼင်ႇၵဝ်ႇ လူႇ 2 ၸူဝ်ႈမူင်း 2 ၼႃႇရီၼႆႉၵူၺ်း တီႈၵႄႇမၼ်း ၼႆႉၵေႃႈ ပေႃးမိူဝ်ႈလႂ်ၼႆႉ ႁဝ်းၶႂ်ႈယွၼ်ႇယၢၼ်းလွင်ႈတၢင်းၶတ်းၸႂ်ႁဝ်းၼႆႉၵေႃႈ ၶုၵ်းၸႂ်လႆႈ ၼႆႉပဵၼ်ၵမ်းယႂ်ႇၵမ်း။ ဢေႃႈ ၵေႃႈလႆႈလူႇဢဝ်လူးၼႆႉ မဵဝ်းၶူဝ်းလူႇၶူဝ်းပၼ်ၼၼ်ႉၼႆႉ ဢမ်ႇဢဝ်ၶိုၼ်းလႆႈၼႆႉ ပေႃးဢဝ်ၶိုၼ်းၵေႃႈ မၼ်းဢမ်ႇလီၼႆႉ။ ၵၢၼ်ဢၼ်ႁဝ်းလူႇၼႆႉ မၼ်းၸင်ႇလႆႈမႅၼ်ႈဢၼ်ၼႆႉၼႆႉ။ သပ်ႉပတႃႇၼင်ႇ ထမ်ႇမတႃႇၼင်ႇ သေႇၼႃႇတိ ၵၢၼ်ဢၼ်ႁဝ်းဢဝ် ၵူႈၸိူဝ်ႉၵူႈသၢမ်သႅၼ်းပိူင် လူႇၵေႃႈ တႃႇမၼ်းတေမႅၼ်ႈလိူဝ်သေ ႁဝ်းဢဝ်ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ် ၽြႃး တြႃး သင်ႇၶႃႇၼႆႉ ဢမ်ႇမီးယဝ်ႉ။ ဝႆႉၸႂ်တီႈလႂ် သႂ်ႇၼႂ်းဢူၵ်းၼႂ်းၸႂ်ယဝ်ႉၵေႃႈ ႁဝ်းၵေႃႈတေမီးလွင်ႈတၢင်းႁတ်းႁၢၼ်မႃး ႁႂ်ႈႁႃလၢႆးၸိုဝ်ႈၵေႃႈယဝ်ႉဢႃႈ။ ၼင်ႇႁိုဝ်လႄႈ ႁဝ်းပေႃးတေၶၢမ်ႈပူၼ်ႉလႆႈၼၼ်ႉ ၼင်ႇႁိုဝ်ႁဝ်းပေႃးတေႁတ်းၸုၼ်ႉတူဝ်ႁဝ်းလႆႈၼၼ်ႉၵေႃႈ လူဝ်ႇႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ။ ၼင်ႇႁိုဝ်လႄႈ ႁဝ်းပေႃးတေမေႃဝႆႉဝၢင်းသႂ်ႇလႆႈ။ ၸွင်ႇဝႃႈ တီႈဢၼ်ဝႃႈမႃးၼၼ်ႉၼႆႉၵေႃႈ ႁႂ်ႈႁဝ်း လူဝ်ႇမေႃႁတ်းပွႆႇၽႃႈဝၢင်းတူဝ်ၼႆႉႁႂ်ႈလႆႈ။ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးတီႈလႂ်ၵေႃႈယဝ်ႉ မၼ်းၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်း ၸဵပ်းတူဝ် ပေႃးမၼ်းမီးႁူဝ် မီးၶႃ မီးမိုဝ်း မီးတူဝ် မၼ်းလူဝ်ႇၸဵပ်း မၼ်းလူဝ်ႇသင်ႇလႆႈ။ ပေႃးမၼ်းပဵၼ်ၶွင်ႁဝ်းတႄႉ ပေႃးမၼ်းၶႃၸဵပ်းၶႃ ၵိုတ်းၵမ်းၼိုင်ႈ ယႃႇပေၸဵပ်းၵေႃႈ ပေႃးဢႅဝ်ၸဵပ်းမႃးၼႆ ဢႅဝ် ယႃႇပေၸဵပ်း ၵိုတ်းၵမ်းၼိုင်ႈ ႁဝ်းလူဝ်ႇသင်ႇလႆႈ။ မိူၼ်ႁဝ်းယၢမ်ႈသင်ႇပိူၼ်ႈၼၼ်ႉ ယၢမ်ႈသင်ႇလုၵ်ႈသင်ႇလၢင်း ယၢမ်ႈသင်ႇလုၵ်ႈၼွင်ႉတပႄးႁဝ်းၼၼ်ႉ ၵူၺ်းၵႃႈ သမ်ႉသင်ႇၶဝ်လႆႈယူႇသေႇသေႇ ၵူႈၶိင်ႇဝႃႈ ဢမ်ႇလႆႈၼင်ႇၵဝ်ႇ။ တူဝ်ႁဝ်းၼၼ်ႉၵေႃႈ လူဝ်ႇသင်ႇလႆႈမိူၼ်ၸိူင်ႉၼၼ်ၼႃႇ၊ ပေႃးမၼ်းပဵၼ်ၶွင်ႁဝ်းတႄႉ။ ပေႃးမၼ်းသင်ႇလႆႈၼႆၵေႃႈ ပွင်ႇဝႃႈ ၼၼ်ႉမၼ်းဢမ်ႇၸႂ်ႈၶွင်ႁဝ်း၊ ၶိုဝ်းမၼ်းႁဵတ်းၵၢၼ်မၼ်းၵႂႃႇ၊ ၵၢၼ်မၼ်းၵေႃႈ ႁဵတ်းၵၢၼ်မၼ်းၵႂႃႇ။ ၵၢၼ်ႁဝ်းၼၼ်ႉၼႆၵေႃႈ ႁဝ်းလူဝ်ႇၽိုၵ်းတႃႇတေၽႃႇဝၢင်း ယွမ်းႁပ်ႉသၽႃႇဝပိူင်တႄႉတႄႉမၼ်းပဵၼ် ၼႆႉ ႁႃႁိုင်ပေႃးႁၼ် ဢၼတ်ႉတၼႃႇ မၼ်းဢမ်ႇၸႂ်ႈၶွင်ႁဝ်းၼႃႇ။ ၵေႃႈၼႆ သွင်မႃးၼႆႉ မိူဝ်ႈဢၼ်ႁဝ်းဢမ်ႇပႆႇၸဵပ်း ဢမ်ႇပႆႇၵူၼ်ႈ ဢမ်ႇပႆႇၶိုၼ်ႈ ဢမ်ႇပႆႇမိူၺ်ႈ ပႆႇၵႅၼ်ႇၼၼ်ႉ ၸႂ်ၼႆႉမၼ်းတေပိဝ် ၸႂ်ဢၼ်ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်ႈၽွင်ႈယဝ်ႉၵေႃႈ ဢမ်ႇဝူၼ်ႉသင်။ ၵေႃႈၼႆ ပေႃးမၼ်းမႃးတီႈၸႂ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉဢဝ်လွင်ႈၸႂ်ၼၼ်ႉပဵၼ်တြႃး တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ် ဢဝ်ၸႂ်ပဵၼ်တြႃး။ ၵၢၼ်တီႈဢၼ်ဢဝ်ၸႂ်ပဵၼ်တြႃးၼၼ်ႉၼႆၵေႃႈ တေလႆႈႁူႉၸၵ်းသၽႃႇဝတီႈဢၼ်မၼ်းပဵၼ်။ ဢမ်ႇၸႂ်ႈဝႃႈ ထၢင်ႇဢဝ်ႁင်းၵူၺ်း လၢမ်းဢဝ်ႁင်းၵူၺ်း ဝူၺ်ႇၽၢၼ်ႇဢဝ်ႁင်းၵူၺ်း ဢမ်ႇၸႂ်ႈ။ မိူဝ်ႈလဵဝ်ၼႆႉ ၸႂ်ႁဝ်းပဵၼ်ႁိုဝ်ဝႆႉ ၵေႃႈတူၺ်းၵႂႃႇ ၸႂ်တီႈမၼ်းဢမ်ႇဝူၼ်ႉသင် ၼိမ်ၵႃႈတိုဝ်ႉဝႆႉၸိူင်ႉၼႆ။ ဢေႃႈ မိူဝ်ႈလဵဝ်ၼႆႉ ၸႂ်ၼႆႉ ႁၼ်သင်ၵေႃႈဢမ်ႇႁၼ် ဝူၼ်ႉသင်ၵေႃႈဢမ်ႇဝူၼ်ႉယူႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၸႂ်ႁဝ်းၼႆႉ ၵုမ်ႇၵႃႈဝူၼ်ႉတၢင်းလင် တီႈလူၼ်ႉၼႆႉ ၵုမ်ႇၵႃႈပိဝ်ၽူင်ႉၵႂႃႇ မိူဝ်ႈဝႃးယူႇ၊ ၵုမ်ႇၵႃႈဝူၼ်ႉလွင်ႈတၢင်း မိူဝ်ႈႁိုဝ်း မိူဝ်ႈဝႃးပူၼ်ႉမႃးလႄႈသင် ဝူင်ႈပူၼ်ႉမႃးလႄႈသင် လိူၼ်ပူၼ်ႉမႃးလႄႈသင် ပီပူၼ်ႉမႃးလႄႈသင် ၸိူင်ႉၼႆ။ ဢေႃႈ မိူဝ်ႈလဵဝ်ၼႆႉ ၸႂ်ႁဝ်းတိုၵ်ႉဝူၼ်ႉတၢင်းလင်ၼေႃႈ၊ ၵေႃႈႁႂ်ႈႁူႉႁၼ်တၼ်းၸွမ်း တီႈဢၼ်မၼ်းဝူၼ်ႉတၢင်းလင်။ ၵမ်းၼႆႉ ၸႂ်တီႈဢၼ်မၼ်းဝူၼ်ႉယူႇလွင်ႈတၢင်းၼႃႈၼၼ်ႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈဢၼ်မၼ်းဝူၼ်ႉလွင်ႈတၢင်းၼႃႈ။ ၵမ်းၼႆႉ ပေႃးႁၼ်ၸိူင်ႉၼၼ်ယဝ်ႉၼႆၸိုင် ႁဝ်းတေလႆႈဢဝ်ၺၢၼ်ႇပိင်ႇၺႃႇ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈႁၼ်ယဝ်ႉ။ ပေႃးႁၼ်ယဝ်ႉၼႆ လွင်ႈတၢင်းဢၼ်ဝူၼ်ႉမၢၼ်ႇမႅၼ်ႈ လွင်ႈတၢင်းတတ်းသၢင် တတ်းသၢင်ဝႃႈ ထုၵ်ႇလီဝူၼ်ႉၵႂႃႇယူႇႁႃႉ၊ ထုၵ်ႇလီၵိုတ်းပႅတ်ႈလႆႈႁႃႉ၊ ထုၵ်ႇလီဝူၼ်ႉၸိူင်ႉႁိုဝ်လႃႇဢေႈ။ ၸႂ်တီႈမၼ်းပဵၼ်ယူႇၸိူင်ႉၼႆၼႆႉ ၵေႃႈၼႆ ႁဝ်းသမ်ႉၶိုၼ်းမႄးသွၼ်တူဝ်သွၼ်ၸႂ်ႁဝ်းၶိုၼ်း။ ဢေႃႈ ၸႂ်မိူဝ်ႈလဵဝ်ၼႆႉ မၼ်းဝူၼ်ႉတၢင်းလင်ယဝ်ႉ။ ၵူၺ်းၵႃႈ တၢင်းလင်တီႈမၼ်းပူၼ်ႉမႃးၼၼ်ႉ ၸွင်ႇမၼ်းတေဢဝ်ၶိုၼ်းလႆႈယူႇႁိုဝ်။ လွင်ႈလီၵေႃႈယဝ်ႉ လွင်ႈဢမ်ႇလီၵေႃႈယဝ်ႉ။ လွင်ႈဢၼ်ဢမ်ႇလီၼၼ်ႉ မၼ်းၵေႃႈလႆႈၶၢမ်ႇ၊ လွင်ႈလီၼၼ်ႉ မၼ်းၵေႃႈလႆႈၸၢမ်ႇၵႂႃႇယဝ်ႉ။ ၸွင်ႇၶိုၼ်းတေဢဝ်မႃးလႆႈယူႇႁႃႉ တၢင်းလင်ပူၼ်ႉမႃး တီႈမၼ်းပူၼ်ႉၵႂႃႇယဝ်ႉၼၼ်ႉ ဢမ်ႇလႆႈ။ မၼ်းမိူၼ်ၼင်ႇၵူၼ်းတၢႆ မိူၼ်ၼင်ႇႁဝ်း ထူမ်ႈပႅတ်ႈၶွင်ဢဵတ်ႇသဵတ်ႇ ၶွင်ဢမ်ႇလီဢမ်ႇငၢမ်း၊ မိူၼ်ႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈယဵဝ်ႈလႄႈသင်၊ ထူမ်ႈၼမ်ႉလၢႆးတူၵ်းလူင်းလိၼ်လႄႈသင်၊ ၼမ်ႉတီႈမၼ်းၸိုမ်းၵႂႃႇၼႂ်းလိၼ်ၼၼ်ႉလႄႈသင် မၼ်းႁၢႆပႅတ်ႈယဝ်ႉ။ ပေႃးႁဝ်းဢဝ်လွင်ႈဢၼ်ၵဝ်ႇမႃးဝူၼ်ႉၼႆၵေႃႈ လႆႈဝႃႈမၼ်းဢမ်ႇမီးၽွၼ်းလီသင်တႄႉၼေႃႈ တၢင်းလင်ပူၼ်ႉမႃးၼၼ်ႉၵေႃႈ။ ပေႃးႁဝ်းႁူႉတၼ်းမၼ်းၽွင်ႈၼႆၵေႃႈ တၢၼ်ႇမၼ်းတေဝူၼ်ႉၼမ်ၵေႃႈ ဝူၼ်ႉၵဵင်ႇဢႃႈ။ ဢၼ်ဝႃႈဢမ်ႇဝူၼ်ႉၼႆၵေႃႈ မၼ်းဢမ်ႇၸၢင်ႈၵႂႃႇႁၢမ်ႈလႆႈၼင်ႇၵဝ်ႇ။ တၢၼ်ႇတေဝူၼ်ႉၵဵင်ႇၵေႃႈ မၼ်းၵေႃႈဢမ်ႇဝူၼ်ႉ။ ဢၼ်ၼႆႉမၼ်းပဵၼ်ၽွၼ်းလီ ပဵၼ်ၽွၼ်းလီ ၸွင်ႇလီ ဢၵျူဝ်းလီမီးၼႆၵေႃႈ ႁဝ်းၵေႃႈတေဢမ်ႇသိုပ်ႇဝူၼ်ႉၵႂႃႇတိၵ်းတိၵ်းဢႃႈ။ မၼ်းၵေႃႈၸၢင်ႈၵိုတ်းပႅတ်ႈဢႃႈ။ တေႁႂ်ႈမၼ်းၵႂႃႇသင်ႇ ႁႂ်ႈမၼ်းယႃႇပေဝူၼ်ႉၼႆၵေႃႈ မၼ်းဝႃႈလႆႈၼင်ႇၵဝ်ႇ။ ၵူၺ်းၵႃႈ တေလႆႈႁူႉတၼ်းတီႈၸႂ်မၼ်းပဵၼ်ယူႇ။ ထမ်ႇမတႃႇၶွင်ၸႂ်ၼႆႉတႄႉ မၼ်းၵေႃႈမိူၼ်တိင်းဢႃႈသႄႈ၊ လႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ၵိင်ႇၼိုင်ႈ ၸပ်းၵိင်ႇၼိုင်ႈဢႃႈ၊ ယိင်ႈၵိုတ်းယူႇၼိမ်ၼိမ် ပေႃးၶႂ်ႈပဵၼ်လႆႈဢႃႈ။ မဵဝ်းၸႂ်ဢၼ်ဝႃႈၼၼ်ႉ မၼ်းဝႆးၼႃႇ။ ပေႃးႁူႉဝႃႈ မၼ်းဝူၼ်ႉယူႇတၢင်းလင် မၼ်းမီးဢၵျူဝ်းၽွၼ်းလီသင်ၼႆ သမ်ႉၵႂႃႇဝူၼ်ႉတၢင်းၼႃႈ။ ၵမ်ႈၼမ်ၼႆႉ ႁဝ်းတေဢဝ်လွင်ႈတၢင်းလင်မႃးဝူၼ်ႉပဵၼ်တၢင်းတုၵ်ႉၶ၊ ဢဝ်လွင်ႈတၢင်းတုၵ်ႉၶမႃးဝူၼ်ႉ။ ႁဝ်းသမ်ႉတေထၢင်ႇယႂ်ႇလွင်ႈတၢင်းၼႃႈ၊ တေပူၼ်ႉၵေႃႈပူၼ်ႉၵႂႃႇယဝ်ႉ၊ ဝၼ်းၼႃႈမႃးၼႆႉ တေၶႅမ်ႉလႄႈၼႆယူႇ တေလီလႄႈၼႆယူႇ။ ၼႆႉ ႁဝ်းသမ်ႉဢဝ်လွင်ႈတၢင်းၼႃႈၼၼ်ႉ မႃးဝူၼ်ႉပဵၼ်လွင်ႈဢၼ်ပျေႃႇမူၼ်ႈသိူဝ်း။ ပေႃးတေဝႃႈဝူၼ်ႉလွင်ႈမိူဝ်ႈၽုၵ်ႈလႄႈသင် ဝူင်ႈတေမႃး လိူၼ်တေမႃး ပီတေမႃးၼၼ်ႉလႄႈသင် ဢမ်ႇမီးၽႂ်ႁူႉလၢမ်းလႆႈလူးၼၼ်ႉ မိူဝ်ႈၽုၵ်ႈမႃးတေပဵၼ် မၼ်းတေမီးႁိုဝ်ပဵၼ်ႁိုဝ် ဝၼ်းမိူဝ်ႈၽုၵ်ႈၼၼ်ႉ ဝူင်ႈၼႃႈ လိူၼ်ၼႃႈ ပီၼႃႈၼၼ်ႉ ဢၼ်ႁဝ်းၵႂႃႇဝူၼ်ႉလွင်ႈတၢင်းၼႃႈ ၸဵၼ်းၸႃးယူႇလွင်ႈတၢင်းၼႃႈၼၼ်ႉ ၵူၼ်းတိုၵ်ႉၼွၼ်းလပ်းယူႇ။ သင်ဝႃႈႁဝ်းမိုၼ်းတႃမႃးၼႆၵေႃႈ ႁၢႆမူတ်းဢႃႈ ဢၼ်ႁဝ်းဝူၼ်ႉတၢင်းၼႃႈၼၼ်ႉၼႃႇ။ မၼ်းပိူင်ႈမိူၼ်ၼင်ႇၵူၼ်းၼွၼ်းလပ်းဝႃႈ ဢၼ်ၶဝ်ဝူၼ်ႉတၢင်းၼႃႈၼၼ်ႉ။ တႄႉၼႆႉ မၼ်းႁၼ်ယူႇ မိူၼ်ၼင်ႇႁဝ်းၼင်ႈၼႆလႄႈ သွၵ်ႈႁႃမၼ်းယူႇ ၸႂ်မၼ်းပဵၼ်ႁိုဝ်ၵေႃႈႁၼ်ယူႇ ၵူၺ်းၵႃႈဢမ်ႇဝူၼ်ႉ။ တႄႉၼႆႉဝူၼ်ႉယူႇ ၵူၺ်းၵႃႈသမ်ႉဢမ်ႇႁၼ်။ ဢၼ်ၼႆႉသမ်ႉပဵၼ်ႁိုဝ်ၼႆ မိူၼ်ၼင်ႇၵူၼ်းတႃမွတ်ႇ တီႈႁဝ်းမႃးႁႃယူႇ မၼ်းၵေႃႈမႃးၸူးႁဝ်းယဝ်ႉဢႃႈ၊ ႁဝ်းၵေႃႈႁၼ်ယဝ်ႉဢႃႈ၊ ၵူၺ်းၵႃႈဢမ်ႇဝူၼ်ႉၸွမ်း၊ ၵူၺ်းၵႃႈဝူၼ်ႉယူႇ မၼ်းသမ်ႉဢမ်ႇႁၼ်တႄႉ။ ဢၼ်ၼႆႉမၼ်းမိူၼ်ၼင်ႇၵူၼ်းတႃမွတ်ႇ၊ ၵႂၢမ်းပႃႇလိၼႆႉႁွင်ႉ ဢဝိၸ်ႉၸႃႇ၊ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉဢႃႈ။ ၵမ်းၼႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉ ၼႂ်းၸႂ်ၼႆႉ ႁဵတ်းသင်လႄႈပဵၼ်ၼႆ၊ ၵွပ်ႈပိူဝ်ႈသင်လႄႈပဵၼ်ၼႆ၊ ပေႃးဢမ်ႇၵုမ်းထိင်းမၼ်းလႆႈ ပေႃးမဵဝ်းမိူၼ်မတ်ႉၵေႃႈ မၢင်ပွၵ်ႈၵေႃႈမိူၼ်မတ်ႉ မၢင်ပွၵ်ႈၵေႃႈမိူၼ်လိင်းၼၼ်ႉၼႃႇ၊ ပဵၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ၊ ပေႃးဢမ်ႇယပ်ႉလႆႈ ပေႃးဢမ်ႇယူႇသဝ်းလႆႈၼေႃႈ ၸႂ်ၼႆႉ ႁႅင်းပဵၼ်တၢၼ်ႇၼႆႉတၢၼ်ႇၼိုင်ႈ။ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ။ တွင်းဝႃႈ တူၺ်းၸႂ် ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်။ တီႈၵမ်းလိုၼ်းသုတ်းမႃးၼႆႉၵေႃႈ ႁူႉဝႃႈမၼ်းဢမ်ႇမီးတႄႉ ၸႂ်ၼႆႉ။ ဝႃႈ ၵၢၼ်တီႈႁဝ်းမေႃဝူၼ်ႉထတ်းသၢင်တူၺ်းတီႈၸႂ်ၼႆႉ ပိူၼ်ႈႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးမၼ်းၼႆႉ ပေႃးမႃးဝူၼ်ႉထတ်းတီႈတူဝ်ၵေႃႈ ပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ပေႃးမႃးဝူၼ်ႉထတ်းတူၺ်းတီႈၸႂ်ၼႆႉၵေႃႈ ပဵၼ်ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ မၼ်းၵေႃႈပဵၼ်တြႃးလၢႆးလဵဝ်ၵၼ်။ ၼၼ်ႉၵေႃႈ ၶႂ်ႈႁႂ်ႈႁဝ်းႁၼ်ပွင်ႇဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ပေႃးႁူႉၸိူင်ႉၼႆၼႆၵေႃႈ တႃႇမၼ်းတေဝူၼ်ႉၼမ်ၵေႃႈ ဝူၼ်ႉၵႄႇ၊ တႃႇတေဝူၼ်ႉၵႄႇၼႆၵေႃႈ မၼ်းၵေႃႈဢမ်ႇၶႂ်ႈဝူၼ်ႉပႅတ်ႈဢႃႈ။ ၵူၺ်းၵႃႈ တေၼိမ်လႆႈယူႇႁႃႉ လႆႈဢႃႈ၊ မၼ်းမီးလၢႆးမၼ်းယူႇၼႃႇ။ တႃႇတေႁဵတ်းၸႂ်ႁဝ်းၼိမ် ပေႃးၼင်ႈ ပေႃးမၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇ ႁဝ်းယႃႇပေၵႆႉၽိုၼ်ႉၵႆႉၼိုင်၊ ယႃႇပေၵႆႉၶၢႆႉတိၵ်းတိၵ်း။ ပေႃးမၼ်းၽိုၼ်ႉမၼ်းၼိုင်ၵေႃႈ ၸႂ်ၵေႃႈပိဝ်ဢႃႈ။ ၵွပ်ႈပိူဝ်ႈမၼ်းၸဵပ်းၼႃႇ၊ ပေႃးမၼ်းၸဵပ်းၵေႃႈ ၸႂ်ၵေႃႈပိဝ်။ မၼ်းမီးသွင်ဢၼ်ၵူၺ်း။ ဢၼ်မၼ်းၸဵပ်းၼၼ်ႉ ၼိုင်ႈ ႁဝ်းၼွၼ်းလပ်း ဢၼ်ၼႆႉၵေႃႈဢမ်ႇၸဵပ်း။ သွင်မႃး ၸႂ်ပိဝ်၊ သၢမ်မႃး ၵႆႉၽိုၼ်ႉ။ ဢၼ်ၼႆႉတႄႉ ဢမ်ႇၸဵပ်း။ ပေႃးၶႂ်ႈမၼ်းၼိမ်မႃးၼႆႉ မၼ်းလူဝ်ႇၸဵပ်း။ ပေႃးဝႃႈမၼ်းၸဵပ်းမႃးၼႆႉ မၼ်းၸင်ႇလႆႈတိုၼ်ႇႁူႉယူႇၵပ်းပတ်ႉၸုပၼ်ႇ တီႈမၼ်းၵိူတ်ႇၶိုၼ်ႈယူႇ ပဵၼ်ယူႇၼႆႉ။ တႃႇတေထိင်းၸႂ်ၼႆႉ ႁႂ်ႈမၼ်းၼိမ်လႆႈၼႆႉ လိူဝ်သေၸဵပ်းၼႆႉ ဢမ်ႇမီးဢၼ်လႂ်။ ဢၼ်ၸႂ်မၼ်းၼိမ်ၼႆႉ မၼ်းတိုၵ်ႉႁၼ်ပိူၼ်ႈယူႇ၊ တိုၵ်ႉႁၼ်လွင်ႈပိူၼ်ႈလွင်ႈၶဝ်၊ တိုၵ်ႉႁၼ်လွင်ႈႁဝ်းယူႇ၊ တိုၵ်ႉမီးပိူၼ်ႈယူႇ ဢၼ်ႁဝ်းၵႂႃႇဝူၼ်ႉယူႇၼၼ်ႉ၊ တိုၵ်ႉမီးၶဝ်ယူႇ ဢၼ်ႁဝ်းၵႂႃႇဝူၼ်ႉၼၼ်ႉ၊ တိုၵ်ႉဢၼ်မီးၸုမ်းႁဝ်းယူႇ ဢၼ်ႁဝ်းဝူၼ်ႉၼၼ်ႉ၊ မၼ်းပႆႇႁၼ်ၵဝ်တိူဝ်ႉ။ ပေႃးဝႃႈမၼ်းႁၼ်ၵဝ်မႃးယဝ်ႉၼႆ ပိူၼ်ႈၼၼ်ႉၵေႃႈႁၢႆပႅတ်ႈ၊ ၶဝ်ၼၼ်ႉၵေႃႈႁၢႆပႅတ်ႈ၊ ဢၼ်ႁဝ်းၼႆႉၵေႃႈႁၢႆပႅတ်ႈ။ မၼ်းႁၼ်ၵဝ်ဢဝ်ၼႃႇ။ ပေႃးမိူဝ်ႈလႂ်မၼ်းႁၼ်ၵဝ်မႃးယဝ်ႉၼႆ ၸႂ်ၼႆႉၵေႃႈၼိမ်။ ဢၼ်ၼၼ်ႉၼႃႇ ဢၼ်ႁဝ်းႁႃၼၼ်ႉ မၼ်းမႃးၸူးႁဝ်းယဝ်ႉၼႆၵေႃႈ ႁဝ်းယႃႇပေၵူဝ်။ ၼၼ်ႉၼႃႇ တေႁဵတ်းႁႂ်ႈႁဝ်းၼိမ်လႆႈ။ မၼ်းမီးလၢႆးမၼ်း ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ၼင်ႇႁိုဝ်တေႁဵတ်းႁႂ်ႈၸႂ်ပဵၼ်ဢၼုလေႃးမၺၢၼ်ႇ။ ပေႃးဝႃႈၸႂ်တင်းမူတ်းတင်းသဵင်ႈၼႆႉ ႁဝ်းဝႃႈမီးယူႇ 89 သဵၼ်ႈၼႃႇ။ ၸႂ်မၵ်ႉၸႂ်ၽူဝ်ႇၼႆႉ မီးယူႇပႅတ်ႇသဵၼ်ႈၼႃႇ။ ၸႂ်ၼိပ်ႉပၢၼ်ႇၼႆႉ မီးၼိုင်ႈ မၼ်းပဵၼ်ၵဝ်ႈၼႃႇ။ ၸႂ်လေႃးၵုတ်ႉတရႃႇၼႆႉ ၸႂ်ပုထုၸၼၼႆႉ မီးယူႇ 80 သဵၼ်ႈၼႃႇ။ ပေႃးႁဝ်းဢမ်ႇႁူႉလၢႆးမၼ်းၼႆ ၸႂ်ၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ်ၼႃႇ။ ႁဝ်းယႃႇပေၵႂႃႇႁႃမၼ်းၼႃႇ၊ ႁိုဝ်မႃးႁႃႁဝ်းၼႆႉ မၼ်းတေငၢႆႈ။ ပေႃးတေဢဝ်ၵိလေႇသႃႇဝႃႈ ပေႃးတေယေႃႈၵႅပ်ႈ မၼ်းမီး 10 တူဝ်၊ ပေႃးတေဢဝ်ၵႂၢင်ႈ မၼ်းမီးယူႇ 1500 ၼႃႇ။ ၼႂ်း 1500 ၼႆႉ ႁဝ်းတေၵုမ်ႇၵႂႃႇႁႃၵေႃႉၼိုင်ႈ ဢဝ်သိုပ်ႇၵေႃႉၼိုင်ႈၼႆႉ ဢမ်ႇယၢပ်ႇသေပွၵ်ႈဢႃႈ။ ပၢႆႈၶဝ်ႈထိူၼ်ႇၶဝ်ႈပႃႇတိၵ်းတိၵ်းဢႃႈ။ တႃႇႁဝ်းယူႇၵတ်းၵတ်းယဵၼ်ယဵၼ်လႄႈ ႁိုဝ်မႃးၸူးႁဝ်းၼႆႉ မၼ်းတေငၢႆႈ။ မိူဝ်ႈႁူဝ်လူႇတႄႉ ဢၢပ်ႈမီးၼမ်ယူႇၼင်ႇၵဝ်ႇ၊ မီးပဵၼ်ႁဵင်ပၢႆ။ ႁဵတ်းၵႂႃႇႁဵတ်းမႃးၼႆႉ ပေႃးႁဝ်းယူႇၼႆႉ ႁဝ်းၵွႆးၵွႆးပွႆႇၽႃႈဝၢင်း၊ ဢမ်ႇဝူၼ်ႉလွင်ႈပိူၼ်ႈ ဢမ်ႇဝူၼ်ႉလွင်ႈႁဝ်း ဢမ်ႇဝူၼ်ႉလွင်ႈၶဝ်ၼႆၵေႃႈ မၼ်းမႃးၸူးပဵၼ် 10 ဢၼ်ၼႃႇ။ ၵမ်းၼႆႉ ႁဝ်းယူႇ တူၺ်းတူၺ်းတူၺ်းၵႂႃႇတိၵ်းတိၵ်းၼႆႉ မၼ်းတေမႃးၸူးပဵၼ်သွင်ဢၼ်ၼႃႇ။ ဢၼ်မၼ်းၸုပဵၼ်သွင်ဢၼ်ၼႆႉ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ။ ၵေႃႈၼႆ ပေႃးမၼ်းမႃးတႄႉတႄႉၼႆႉ မီးဢၼ်လဵဝ်ၵူၺ်း။ တႃႇႁဝ်းတေမေႃၽိုၵ်း တႃႇတေပွႆႇၽႃႈဝၢင်းၼႆႉ ႁူဝ်ငဝ်ႈမၼ်းတႄႉတႄႉ ပဵၼ်ဢတ်ႉတတိတ်ႉထိၵေႃႈလဵဝ်ၵူၺ်း။ ဢၼ်ၼႆႉ လၢႆးတႃႇတေတိုတ်ႉမႃးၸူးႁဝ်း ႁဝ်းဢမ်ႇလူဝ်ႇၵႂႃႇသေၶိင်ႇသေၶၢဝ်းသေယၢမ်းၼႆႉ ၵႂႃႇႁႃၸူးမၼ်းၼႃႇ။ ပေႃးႁဝ်းၵႂႃႇႁႃၸူးမၼ်းၼႆႉ ႁဝ်းၵၢၼ်ႉမၼ်းတိၵ်းတိၵ်း၊ ႁဝ်းတူၵ်းပဵၼ်ထၢတ်ႈမၼ်းတိၵ်းတိၵ်းဢႃႈ၊ တူၵ်းပဵၼ်ၶႃႈမၼ်းတိၵ်းတိၵ်း၊ ႁဝ်းဢမ်ႇပဵၼ်ၸဝ်ႈလႆႈပွၵ်ႈ။ ၸင်ႇဝႃႈ လၢႆးဢၼ်ႁဝ်းမႃးႁဵတ်းၼႆႉ ႁဝ်းႁွင်ႉမၼ်းမႃးၸူးႁဝ်းဢႃႈ။ ႁဝ်းလူဝ်ႇႁၢင်ႈႁႅၼ်းၶိူင်ႈႁဝ်း လၵ်းၼၵ်းႁဝ်းဝႆႉလီလီ။ ဢၼ်တီႈဝႃႈမႃးၼၼ်ႉၼႆႉၵေႃႈ ၶႂ်ႈႁူႉဢၼ်ပွင်ႇဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸင်ႇဝႃႈ တၢၼ်ႇႁဝ်းတေ ယွၼ်ႉပိူဝ်ႈသင်လႄႈ မၼ်းသမ်ႉပဵၼ်ၵဝ်၊ ယွၼ်ႉပိူဝ်ႈသင်လႄႈ မၼ်းသမ်ႉဢမ်ႇၸႂ်ႈၵဝ်။ ဢၼ်ၼႆႉ ႁဝ်းၵေႃႈသပ်းလႅင်းႁဝ်းပွင်ႇ။ ပေႃးႁဝ်းႁူႉတီႈပွင်ႇမၼ်းယဝ်ႉၼႆၵေႃႈ ႁဝ်းၵေႃႈတေႁတ်းၸုၼ်ႉမႃး။ ဢၼ်ႁဝ်းဢမ်ႇၸုၼ်ႉလႆႈၼႆႉၵေႃႈ ပိူဝ်ႈႁဝ်းဢမ်ႇပႆႇပွင်ႇၼႆႉ ႁဝ်းဢမ်ႇပႆႇႁတ်းၸုၼ်ႉ။ ႁဝ်းယင်းတိုၵ်ႉႁၵ်ႉတူဝ်ၵူဝ်တၢႆ ယင်းတိုၵ်ႉဝႃႈပဵၼ်တူဝ်ၵဝ်ၸႂ်ၵဝ်ယူႇၼႃႇ။ ၵူဝ်ၸဵပ်း ၵူဝ်ၵူၼ်ႉ ၵူဝ်ၶိုၼ်ႈ ၵူဝ်မႆႈ ၵူဝ်ၵႅၼ်ႇ ယင်းတိုၵ်ႉႁၵ်ႉတူဝ်။ ပေႃးမၼ်းၸဵပ်းႁႅင်း ၸဵပ်းႁႅင်း ၸဵပ်းႁႅင်းမႃး ၸႂ်ပေႃးၶႂ်ႈၶၢတ်ႇ ဢလူဝ်း တေတၢႆယဝ်ႉ ယင်းၵူဝ်တၢႆ။ မၼ်းမီးလွင်ႈၵူဝ်ၼႆႉ မီးၵူဝ်ၼႆႉၼႃႇ။ ပေႃးႁူႉလွင်ႈမၼ်းတႄႉၵေႃႈ ႁဝ်းၵေႃႈဢမ်ႇၵူဝ်။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယိမ်ႉယိမ်ႉ ၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ၵေႃႈၼႆ ပေႃးမႃးဝူၼ်ႉထတ်းသၢင်တူၺ်း ႁဝ်းၵိူတ်ႇမႃးၼႂ်းလူၵ်ႈလေႃးၵလူင်ၼႆႉ တင်ႈတႄႇႁဝ်းလႆႈရုပ်ႈၼၢမ်ႇၶၼ်ႇထႃႇမႃးၼႆႉ မၼ်းမီးဢၼ်ပျေႃႇဢၼ်လဵဝ်ႁႃႉ၊ မၼ်းမီးဢၼ်သုၶႃႉဢၼ်လဵဝ်ႁႃႉ၊ မၼ်းမီးဢၼ်ယုမ်ႉဢၼ်ၶူဝ်သေႇသေႇႁႃႉၼႆ။ ပေႃးမႃးဝူၼ်ႉထတ်းသၢင်တူၺ်း လွင်ႈတၢင်းဝေႇတၼႃႇၼႆႉ ၸွင်ႇမၼ်းယူႇၸွမ်းႁဝ်းႁိုင်လႆႈယူႇႁႃႉ။ ဢၼ်ပျေႃႇ ဢၼ်မူၼ်ႈသိူဝ်း ဢၼ်ႁိုဝ်မိူၼ်ဢူၵ်းမိူၼ်ၸႂ်ႁဝ်းၼႆႉ မၼ်းယူႇလႆႈ။ ႁဝ်းသမ်ႉထၢင်ႇဝႃႈ ႁဝ်းႁႃလႆႈ၊ ႁဝ်းသွၵ်ႈႁႃမၼ်းလႆႈ၊ ႁဝ်းႁဵတ်းတႃႇတေႁဵတ်းႁႂ်ႈႁဝ်းပျေႃႇလႆႈ။ ဢမ်ႇဝႃႈပိူၼ်ႈဝႃႈႁဝ်းၼႃႇ မၼ်းပျေႃႇတႄႉႁႃႉ၊ ၸဵၼ်းၸႃးဝူၼ်ႉတူၺ်းလီလီလူး။ ပေႃးတေဝႃႈတုၵ်ႉၶၼႆႉ ၸွင်ႇမၼ်းယူႇလႆႈႁိုင်တႄႉႁႃႉ။ ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇႁဝ်းၵမ်မၼ်းၼႃႇ၊ တေဝႃႈႁဝ်းႁႆႈယူႇၵူႈဝၼ်းၵေႃႈ ဢမ်ႇပဵၼ်လႆႈ၊ တေႁႆႈယူႇၵူႈၶိင်ႇၵေႃႈ ဢမ်ႇပဵၼ်လႆႈ၊ တေၸႂ်ဢမ်ႇလီယူႇၵူႈၶိင်ႇၵေႃႈ ဢမ်ႇပဵၼ်လႆႈ။ မိူဝ်ႈလီၵေႃႈမီး၊ မိူဝ်ႈႁၢႆႉၵေႃႈမီး၊ မိူဝ်ႈၶူဝ်ၵေႃႈမီး၊ မိူဝ်ႈႁႆႈၵေႃႈမီး။ ပေႃးတေဝႃႈတုၵ်ႉၶႁဝ်းပၢႆႈလႆႈ သုၶႁဝ်းႁႃလႆႈၼႆ မၼ်းႁႃလႆႈတႄႉ မၼ်းပၢႆႈလႆႈတႄႉ။ ၼႂ်းလူၵ်ႈလေႃးၵလူင်ၼႆႉ မၼ်းမိူၼ်ၼင်ႇၼမ်ႉလႆလွင်ႈၸွမ်းၼမ်ႉ။ ၵူၺ်းၵႃႈ ႁဵတ်းၸိူင်ႉၵေႃႈလႆႈ၊ ၶႂ်ႈလႆႈၵိူဝ်ၵေႃႈလႆႈ၊ ႁႃၵိူဝ်ၵေႃႈလႆႈ၊ မီးၵိူဝ်ၵေႃႈလႆႈ၊ မီးမိူဝ်ႈဢိမ်ႇမိူဝ်ႈတိူဝ်ႉ၊ မီးမိူဝ်ႈသုတ်းမိူဝ်ႈသဵင်ႈ။ ထွမ်ႇယဝ်ႉၶႂ်ႈထွမ်ႇထႅင်ႈ၊ ႁၼ်ယဝ်ႉၶႂ်ႈႁၼ်ထႅင်ႈ၊ ၼူမ်ယဝ်ႉၶႂ်ႈၼူမ်ထႅင်ႈ၊ ၵိၼ်ယဝ်ႉၶႂ်ႈၵိၼ်ထႅင်ႈ၊ ထီးယဝ်ႉၶႂ်ႈထီးထႅင်ႈ၊ ၸိူၵ်ႈယဝ်ႉၶႂ်ႈၸိူၵ်ႈထႅင်ႈ။ ထွမ်ႇယဝ်ႉၸိူၵ်ႈယဝ်ႉ၊ ႁၼ်ယဝ်ႉၸိူၵ်ႈယဝ်ႉ၊ ၼူမ်ယဝ်ႉၸိူၵ်ႈယဝ်ႉ၊ ၵိၼ်ယဝ်ႉၸိူၵ်ႈယဝ်ႉ၊ ထီးယဝ်ႉၸိူၵ်ႈယဝ်ႉ၊ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇ။ ႁူဢမ်ႇၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃဢမ်ႇၸၢင်ႈတူၺ်းဢၼ်ၽိတ်း၊ ႁူလင်ၸၢင်ႈၼူမ်ဢၼ်ၽိတ်း၊ သူပ်းၼၼ်ႉသမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်ဢမ်ႇၸၢင်ႈထီးတိူဝ်ႉဢၼ်ၽိတ်း၊ ၸႂ်ဢမ်ႇသမ်ႉၸိူၵ်ႈဢၼ်ၽိတ်း။ မၼ်းပဵၼ်ၸိူင်ႉၼႆၵႂႃႇ တီႈၼႆႈၼႃႇ၊ ၼႂ်းလေႃးၵလူင် ၼႂ်းတူဝ်ႁဝ်းၸႂ်ႁဝ်းၼႃႇ။ လေႃးၵဝႃႈၼႆႉ မၼ်းၵပ်းၵၢႆႇလူၺ်ႈလွင်ႈလူၵ်ႈ၊ လေႃးၵ လေႃးၵီႇ မၼ်းၵေႃႈပဵၼ်ၸိူင်ႉၼႆ။ မၼ်းၵေႃႈလႆလွင်ႈၸွမ်းၼမ်ႉ တၢမ်ၸွမ်းလေႃးၵထမ်ႇ၊ မီးၶူဝ် မီးႁႆႈ မီးလႆႈ မီးသုမ်း။ မီးလီ မီးၸႃႉ မီးၶိုၼ်ႈ မီးတူၵ်း ၼႂ်းလေႃးၵထမ်ႇပႅတ်ႇပိူင်ၼၼ်ႉၼႃႇ။ ၵမ်းၼႆႉ ၼႂ်းလေႃးၵုတ်ႉတရႃႇၼၼ်ႉ တုၵ်ႉၶၼႆႉ မၼ်းၵိူတ်ႇၶိုၼ်ႈပဵၼ်ယူႇၼၼ်ႉၼႆၵေႃႈ ယႃႇပေၵူဝ်။ ၵူၼ်းႁဝ်းၼႆႉ မၼ်းတေႁႆႈယူႇတင်းဝၼ်းၵေႃႈ ဢမ်ႇပဵၼ်လႆႈ၊ ပိူၼ်ႈတေသႄႉတေၼႄး တေဝႃႈႁဝ်းတင်းဝၼ်းၵေႃႈ ဢမ်ႇပဵၼ်လႆႈ၊ တေတုၵ်ႉၶယူႇတင်းဝၼ်းတင်းၶိုၼ်းၵေႃႈ ဢမ်ႇပဵၼ်လႆႈ။ ယႃႇပေၸူမ်းၼႄ ပေႃးဢၼ်ပျေႃႇမူၼ်ႈသိူဝ်းမၼ်း ပျေႃႇၵေႃႈပျေႃႇဢႃႈ၊ မၼ်းၵေႃႈပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်း၊ မၼ်းပျေႃႇတႄႉတႄႉ ဢမ်ႇသုၶတႄႉတႄႉ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းသၢၼ်ၶတ်းလူၵ်ႈလေႃးၵလႆႈၼႆႉ မၼ်းၵတ်းယဵၼ်။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈႁဝ်းၼႆႉ သင်ႇသွၼ်ႁႂ်ႈႁဝ်းသၢၼ်ၶတ်း ယႃႇပေၸွမ်းမၼ်း။ မဵဝ်းဢၼ်ပိူၼ်ႈၵူဝ်ၼႆႉ ယႃႇပေၵူဝ်၊ မဵဝ်းဢၼ်ပိူၼ်ႈတိတ်းၼႆႉ ယႃႇပေတိတ်း။ ပေႃးတိတ်းၵေႃႈၵွႆဢႃႈ၊ ပေႃးတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၵေႃႈ တုၵ်ႉၶ။ ပေႃးၵူဝ်တုၵ်ႉၶၵေႃႈ သမ်ႉတေတုၵ်ႉၶထႅင်ႈၼင်ႇၵဝ်ႇ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶ ၶႂ်ႈပူၼ်ႉၸဵပ်း ႁဝ်းလူဝ်ႇႁဵၼ်းႁူႉယူႇၸွမ်းမၼ်း၊ ယႃႇပေပၢႆႈမၼ်း။ တေလႆႈႁဵၼ်းႁူႉ လႆႈယူႇၸွမ်းမၼ်းႁႂ်ႈလႆႈ။ ပေႃးႁဝ်းပၢႆႈမၼ်းၶိုၼ်းၵေႃႈ ႁဝ်းဢမ်ႇပူၼ်ႉလႆႈ။ ႁဝ်းၵူဝ်မၼ်းၵေႃႈ မၼ်းမႃးၸမ်ႁဝ်းတိၵ်းတိၵ်း။ ၵွပ်ႈပိူဝ်ႈၼၼ် ႁဝ်းတေလႆႈၽိုၵ်းႁဵၼ်းႁူႉယူႇၸွမ်းမၼ်း။ ၵွပ်ႈပိူဝ်ႈမိူၼ်ၼင်ႇ ငဝ်းလႅၼ်ႈၸွမ်းၵူၼ်ႈႁဝ်းဢႃႈ တုၵ်ႉၶၼႆႉ ဢမ်ႇပူၼ်ႉလႆႈ။ ပိူဝ်ႈၵႃႈဢမ်ႇပူၼ်ႉလႆႈသေတႃႉၼႆၵေႃႈ ႁဝ်းတေလႆႈႁဵၼ်းႁူႉ လႆႈယူႇၸွမ်းမၼ်းလႆႈသိုဝ်ႈ။ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းသုၶ။ ၵူၺ်းၵႃႈ လွၵ်းလၢႆးတႃႇတေဢၼ်ႁဵၼ်းႁူႉယူႇၸွမ်းတုၵ်ႉၶလႆႈၼႆႉ သမ်ႉတေလႆႈႁဵတ်းၸိူင်ႉ သၢင်ႈၸိူင်ႉ တိုဝ်းၸိူင်ႉ ၵမ်ၸိူင်ႉ ႁဝ်းႁဵတ်းယူႇမိူဝ်ႈလဵဝ်။ ယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ပိင်ႇၺႃႇ သီႇလ သမႃႇထိ။ ဢၼ်ႁဝ်းယၢင်ႈၸွမ်း ဢရိယမၵ်ႉၵပႅတ်ႇပိူင်ၼႆႉ မၼ်းပဵၼ်ႁဵတ်ႇၶွင်သုၶသဵင်ႈသဵင်ႈ။ ပိူၼ်ႈႁွင်ႉဝႃႈ သဵၼ်ႈတၢင်းမၵ်ႉ။ တႃႇတေၼင်ႈလပ်းတႃၽႃႇဝၼႃႇ ႁႃတူၺ်းၶၼ်ႇထႃႇႁႃႈပိူင်။ ဢၼ်တီႈဝႃႈမႃးမိူဝ်ႈၸဝ်ႉ တင်းပိုၵ်းတင်းမူတ်းတင်းသဵင်ႈၼၼ်ႉ ၼႂ်းဝေႇတၼႃႇၼၼ်ႉ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ တူၺ်းၸဵပ်းႁႂ်ႈႁၼ်ၼႂ်းၸဵပ်း ႁၼ်လႅၼ်ႈမၼ်းမီးၸဵပ်း။ တူၺ်းႁႂ်ႈႁၼ်ဢၼတ်ႉတၼၼ်ႉၼႃႇ၊ တီႈၸဵပ်းၼၼ်ႉၵေႃႈ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၵဝ်၊ တီႈတုၵ်ႉၶၼၼ်ႉၵေႃႈ ပဵၼ်ဢၼတ်ႉတ မၼ်းဢမ်ႇၸႂ်ႈၵဝ်။ ၵမ်းၼႆႉ ပေႃးဢဝ်လၢႆးႁဵတ်းလၢႆးၵျၢင်ႉ တိုဝ်းၵမ်မၼ်းဝႃႈတႄႉတႄႉၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ဢၼ်ႁဝ်းမႃးႁႃမိူဝ်ႈလဵဝ်ၼႆႉ လူဝ်ႇႁၼ်ၼေႃႈ၊ လူဝ်ႇႁၼ်သင်ၼႆ လူဝ်ႇႁၼ်ၸဵပ်း လူဝ်ႇႁူႉၸဵပ်း လူဝ်ႇႁပ်ႉၸဵပ်း။ ၸဵပ်းၼႆႉ မၼ်းၵိူတ်ႇၶိုၼ်ႈမႃးတီႈလႂ်၊ ၵွပ်ႈပိူဝ်ႈမၼ်းမီးႁဵတ်ႇႁၢၵ်ႈဢဝ် ဢၵျွင်းမၼ်းၼႆႉ မၼ်းၸင်ႇတေမီးၸဵပ်း။ ႁႃတုၵ်ႉၶ ႁၼ်တုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶၼၼ်ႉ ပဵၼ်သင်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသင်ၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈၸဵပ်းၵႅၼ်ႇတူင်ႉတွတ်ႇၼႆႉသင်ၼႆႉ သမ်ႉပဵၼ်သင်။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယိမ်မႃး ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်။ ဢၼ်ၼၼ်ႉၼႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ပဵၼ်တူဝ်သမုတယသဵတ်ႈၸႃႇ။ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ႁဵတ်ႇႁၢၵ်ႈငဝ်ႈဢၵျွင်း သုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးဢမ်ႇႁၼ်သမ်ႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ထမ်းၸႂ်ဢမ်ႇႁူႉသမ်ႉ ၼိုင်ပၼ်လႄႈ ၽိုၼ်ႉပၼ်လႄႈ ၶၢႆႉပၼ်လႄႈ ယၢႆႈပၼ်လႄႈ ပိုတ်ႇတႃလႄႈ မိုၼ်းတႃလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈၼႆႉ ဢၼ်ၼႆႉ တၢင်းႁၼ်ပူၼ်ႉတိတ်း ပဵၼ်ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ မၼ်းႁဵတ်းၵၢၼ်ယူႇၸွမ်းၵၼ်သေသေ။ ပေႃးႁဝ်းပွႆႇႁႂ်ႈမၼ်းႁဵတ်းၵၢၼ်ၸိူင်ႉၼၼ်ၼႆၵေႃႈ မၼ်းၵေႃႈတေတုၵ်ႉၶ။ ပေႃးႁဝ်းဢမ်ႇပွႆႇမၼ်းၼႆၵေႃႈ ထမ်းမီးႁၼ် ထမ်းၸႂ်ႁူႉၼၼ်ႉ ဢၼ်ႁဝ်းမေႃဝူၼ်ႉထတ်းသၢင်ဝႃႈ မၼ်းမႃးတီႈတူဝ်ၵေႃႈ ႁတ်းၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်း။ ႁူႉဢၼ်သၽေႃးတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတ ဢုပ်ႉပိူင်ႇၽွင်းငမ်းမၼ်းလႆႈႁဵတ်းဢၼ် ပဵၼ်ႁိုဝ်ၵေႃႈယဝ်ႉ။ ၵဝ်တေဢမ်ႇၼိုင်ၽိုၼ်ႉ တူင်ႉၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပေႃးဢမ်ႇပႆႇယဝ်ႉပႆႇသုတ်းၼႆၵေႃႈ ၶီႇႁိူဝ်းလမ်းလဵဝ်ၵၼ် ပေႃးဢမ်ႇပႆႇထိုင်တႃႈၵေႃႈ ႁဝ်းတေဢမ်ႇလူင်းဢႃႈ။ ၵေႃႈႁဝ်းတေလႆႈတင်ႈဢထိထၢၼ်ႇၸိူင်ႉၼၼ်။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ပေႃးတေဢဝ်ၼႂ်းမႁႃႇသတိပထၢၼ်ႇဝႃႈၼႆၵေႃႈ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ တူၺ်းထမ်း မိူဝ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်း ဢၼ်မၼ်းႁူႉယူႇၵူႈသမ်ႇသႅၼ်းပိူင်ၼၼ်ႉ ႁူႉဢၼ်ၼၼ်ႉ ႁူႉဢၼ်ၼႆႉ ႁူႉတူဝ် ႁူႉၸႂ် ႁူႉၸဵပ်း ဢၼ်တူဝ်တီႈမၼ်းႁူႉယူႇတင်းမူတ်းၼၼ်ႉၵေႃႈ ၼၼ်ႉၵေႃႈပဵၼ်ဢၼတ်ႉတၼၼ်ႉၵေႃႈ ၼၼ်ႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ်ၵေႃႈလီ ဢၼ်ႁဝ်းဝူၼ်ႉၵေႃႈလီၼႆ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း။ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ် ဢၼတ်ႉတသၽေႃးလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႄသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႄသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။